လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးလၢတ်ႈလွင်ႈသိုၵ်းၶူဝ်းၶဵဝ် SSPP ဢိတ်းၼိုင်ႈ ၼႆၶႃႈၼေႃႈ။ လွင်ႈၶူဝ်းၶဵဝ် SSPP လႄႈ ၸုမ်းၵျႃးၽႅၼ်ႉ ၶဝ်ၸႃႉၵႂႃႇၸိူဝ်းၼႆႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တေမီးလွင်ႈဢၼ် သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ၶဝ်ႈၵႂႃႇပူၵ်းၸွမ်ပိဝ် တီႈၸႄႈဝဵင်းၼမ်ႉတူႈလႆႈယဝ်ႉ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးလၢႆးၵတ်းလၢႆးယဵၼ်ဢိတ်းၶႃႈၼႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၼႆႉတႄႉ ၶႃႈႁဝ်းတေလၢတ်ႈၼႄလွင်ႈတၢင်းဢၼ် SSPP ႁိုဝ် သိုၵ်းၶူဝ်းၶဵဝ်ၶႃႈ ဢွၼ်ႁူဝ်ထူဝ်းၼႃႈပိူၼ်ႈ ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈပူၼ်ႉမႃးလႄႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼၼ်ႉၵေႃႈ ဢမ်ႇမီးၵၢၼ်ၵိုတ်းလိုဝ်ႈ ဢမ်ႇမီးၵၢၼ်ယင်ႉ တႃႇတေႁဵတ်းႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈသင် ယဝ်ႉၵေႃႈ ဢွၼ်ပိူၼ်ႈသွၵ်ႈတဝ် ဢွၼ်ပိူၼ်ႈသွၵ်ႈတဝ် မိူင်းတႆးႁဝ်းၶႃႈ ၸိူဝ်းၼႆႉလႄႈသင် ၼႆၶႃႈၼေႃႈ။ မိူဝ်ႈပူၼ်ႉမႃး မၼ်းပဵၼ်တွၼ်ႈသွၼ်ႁဝ်းႁႃးၼင်ႇၵၼ် ၵူၺ်းၵႃႈ ပေႃးထိုင်မႃးပၢၼ်ၼႆႉ မီးဝႆႉလွင်ႈဢၼ်ပၼ်ၽၢင်ႉသတိၵၼ် ၵူႈလွင်ႈၵူႈတၢင်းလႄႈၵူႈဢၼ် ဢၼ်တီႈဢၼ် SSPP ၶူဝ်းၶဵဝ်ၶဝ်ႁဵတ်းၼႂ်းဝၼ်းမိူဝ်ႈၼႆႉ ၵႂႃႇၸုင်ဢဝ် ၵႂႃႇၸၼ်ဢဝ်ၸူၼ် မႃးလဵင်ႉဝႆႉၼႂ်းႁိူၼ်း ပေႃးၶွင်ၼႂ်းႁိူၼ်းႁၢႆ သမ်ႉပေႃႉလုၵ်ႈပေႃႉလၢင်း ပေႃႉၵူၼ်းၼႂ်းႁိူၼ်း ႁဵတ်းၸိူင်ႉၼႆယူႇတိၵ်းတိၵ်းၼႆ ၼႂ်းမိူင်းႁဝ်းၶႃႈၼၼ်ႉ မၼ်းပဵၼ်ဝႆႉၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးလၢတ်ႈဝႃႈ SSPP ၼႆႉ မၼ်းမိူၼ်ၸိူင်ႉၼင်ႇပေႃႈၸဝ်ႈႁိူၼ်း ၵမ်းၼႆႉ မၼ်းၵႂႃႇႁပ်ႉဢဝ်ၸူၼ် ဢၼ်ပဵၼ်တႆးၵေႃႉမၼ်းၼၼ်ႉ ဢၼ်တႆးၵေႃႉမၼ်းၼၼ်ႉ သမ်ႉပဵၼ်ၸူၼ် မႃးဝႆႉၼႂ်းႁိူၼ်းႁေ ၵမ်းၼႆႉ ၶွင်ၼႂ်းႁိူၼ်းၼၼ်ႉႁၢႆၵႂႃႇ မၼ်းဢမ်ႇထၢင်ႇၵေႃႉဢၼ်ပဵၼ်ၸူၼ်ၼၼ်ႉဢဝ်ၵႂႃႇလႄႈ မၼ်းထၢင်ႇၵူၼ်းၼႂ်းႁိူၼ်းၼၼ်ႉ ပဵၼ်ၵေႃႉဢဝ်ၵႂႃႇၼႆလႄႈ ၸင်ႇလႆႈၶီႇၼဵၵ်းတဵၵ်းတဵင် မိပ်ႇယႅၼ်းၵူၼ်းၼႂ်းႁိူၼ်း ပေႃႉထုပ်ႉၸႅတ်ႈထၢမ်ၵူၼ်းၼႂ်းႁိူၼ်းယူႇတိၵ်းတိၵ်း။ ၵွပ်ႈပိူဝ်ႈၵူၼ်းၼႂ်းႁိူၼ်းၼၼ်ႉ ဢမ်ႇလႆႈဢဝ်ၶွင်သင်ၵႂႃႇလႄႈ ၵေႃႉဢၼ်ပဵၼ်ၸူၼ်ၼၼ်ႉ သမ်ႉပဵၼ်ၵူၼ်းၵေႃႉဢဝ်ၵႂႃႇ ၼင်ႈႁေယုမ်ႉ ၼင်ႈႁေၶူဝ် ၼင်ႈႁေပၼ်ႁႅင်းမၼ်းယူႇ ႁဵတ်းၼၼ်တိၵ်းတိၵ်းၼၼ်ႉ မၼ်းဝူၼ်ႉဝႃႈ မၼ်းလႅတ်းႁႃႉ မၼ်းငိူဝ်ႈၼႆ ၶိုၼ်းမႃးထတ်းတူၺ်းၶႃႈၼႃႈ ၶိုၼ်းမႃးထတ်းတူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၸိူင်ႉၼႆ ၵွပ်ႈသင်ၶႃႈလႃႇ ၶႃႈႁဝ်းလႆႈႁၼ် ၸွမ်းငဝ်းငၢႆး ငဝ်းလၢႆးပိူင်ပဵၼ် ငဝ်းလၢႆးပိူင်ပဵၼ်ၼၼ်ႉ မၼ်းပဵၼ်ၸိူင်ႉႁိုဝ်လႃႇၼႆ သူတေဝႃႈ ၵူၼ်းလူင်ၼႂ်းမုၵ်ႉၸုမ်း SSPP လႅတ်းၶႃႈႁႃႉ ဢမ်ႇလႅတ်းၶႃႈ။ မိူၼ်ၸိူင်ႉၼင်ႇဝႃႈ ၸဝ်ႈၽူင်းၼုမ်ႇၼႆႉ မေးမၼ်းၸဝ်ႈပဵၼ်ဝႃႉၶႃႈ။ ၵူၺ်းၵႃႈ ၵူၼ်းၸၢဝ်းၶိူဝ်းပိူၼ်ႈၼႆႉ တႃႇတေႁၵ်းလင်ၸၢဝ်းၶိူဝ်းပိူၼ်ႈၶိုၼ်းၼၼ်ႉ ဢမ်ႇမီးၶႃႈ။ မိူၼ်ၼင်ႇၸဝ်ႈၸၢႆးသူႉ မေးၼၢင်းမၼ်းပဵၼ်ၽႂ် မေးၼၢင်းၵမ်ႈပႃႈၼမ် တေပဵၼ်ၸၢဝ်းၶိူဝ်းဝႃႉ လႄႈ ၸၢဝ်းၶိူဝ်းၶႄႇ။ ဢၼ်ပဵၼ်ၸၢဝ်းၶိူဝ်းတႆးၼၼ်ႉ ၵမ်ႈဢေႇၵူၺ်း ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းလၢတ်ႈဝႃႈ ႁဝ်းၵႂႃႇၸၼ်ဢဝ်ၸူၼ်မႃးယူႇၼႂ်း ႁဝ်းၵႂႃႇၸူဝ်းဢဝ်ၸူၼ်ၼၼ်ႉမႃးယူႇၼႂ်းႁိူၼ်းႁဝ်းဢေႃႈ။ ၶွင်ႁဝ်းႁၢႆ ၶွင်ႁဝ်းႁၢႆ သမ်ႉၼႄးၵူၼ်းၼႂ်းႁိူၼ်းလႄႈ ပေႃႉထုပ်ႉၵူၼ်းၼႂ်းႁိူၼ်းယူႇတိၵ်းတိၵ်းၼၼ်ႉၼႆႉ တွင်းသူၸဝ်ႈ ပႃႈပွင်လွင်ႈၼႆႉၶႃႈႁႃႉ။ တွင်းသူၸဝ်ႈ ပႃႈပွင်ၸႂ်လွင်ႈၼႆႉၶႃႈ။ ပေႃးပႆႇပွင်ႇၸႂ် ပေႃးၼႆၸိုင် သူၸဝ်ႈၵႂႃႇ ၶိုၼ်းၵႂႃႇတူၺ်းၶႃႈ။ ၼႂ်းမိူင်းတႆးပွတ်းႁွင်ႇ တေဢဝ် တီႈၼႃႈတီႈသူၸဝ်ႈၵုမ်းၵမ်ဢုပ်ႉပိူင်ႇၸိူဝ်းၼၼ်ႉ ၵႂႃႇတူၺ်းၶႃႈ။ တီႈလႂ်ဝၢၼ်ႈတေႁၢမ်း တီႈလႂ်ဝၢၼ်ႈႁၢမ်းယဝ်ႉ တီႈလႂ်ဢမ်ႇမီးၵူၼ်းယူႇယဝ်ႉ ၼႂ်းဝၼ်းမိူဝ်ႈၼႆႉ ၵႂႃႇထတ်းတူၺ်း ၵႂႃႇထွင်တူၺ်းၶႃႈ။ မိူဝ်ႈလၢတ်ႈဝႃႈ ၼႃႈတီႈပွတ်းၸၢၼ်း ပဵၼ်ၼႃႈတီႈ RCSS ႁဵတ်းၵႂႃႇလႄႈ ၼႃႈတီႈပွတ်းႁွင်ႇ ၼႃႈတီႈ SSPP ၵေႃႈ ဢုပ်ႉပိူင်ႇၵႂႃႇလႄႈ ဢုပ်ႇၵၼ်ဢမ်ႇလႆႈၵေႃႈ ဢမ်ႇၸႂ်ႈဝႃႈ ႁႅင်းသိုၵ်း SSPP ၵတ်ႉၶႅၼ်ႇလႄႈ လႅၼ်ႈမႃးထိုင်ပွတ်းၸၢၼ်း။ ဢၼ်ပိူၼ်ႈဝႃႈ မဵဝ်းပဵၼ်မႃၽုင် ဢၼ်ဝႃႈၼႆႉ သိူဝ်တူဝ်လဵဝ်ၵေႃႈ မၼ်းၵႃႈလႆႈပၢႆႈ ၼႃႈ။ မႃၽုင်လႄႈ သိူဝ်တူဝ်လဵဝ် မၼ်းၵေႃႈၵႃႈလႆႈပၢႆႈ။ ၵူၺ်းၵႃႈ မၼ်းပၢႆႈၼၼ်ႉ ၸွင်ႇမၼ်းတေပၢႆႈ၊ မိူဝ်ႈမႃမႃးတူဝ်လဵဝ် ၸွင်ႇမၼ်းတေႁတ်းၶူပ်းၶႃႈ သိူဝ်ၼၼ်ႉ။ ၸွင်ႇမႃတေႁတ်းၶူပ်းသိူဝ်ၶႃႈ မိူဝ်ႈမၼ်းမႃးတူဝ်လဵဝ်။ ၶႃႈႁဝ်းၶႂ်ႈလၢတ်ႈၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ၵူၼ်းမိူင်းႁဝ်းၶႃႈတုၵ်ႉၶ ဢၼ်ၵူၼ်းမိူင်းႁဝ်းၶႃႈယၢပ်ႇၽိုတ်ႇ ဢၼ်ၵူၼ်းမိူင်းႁဝ်းၶႃႈတုၵ်ႉၵိၼ်း ယွၼ်ႉၽႂ်လႃႇ။ ပေႃးႁဝ်းဝၢႆႇၼႃႈၶိုၼ်းၵႂႃႇတူၺ်းၼႃႈၶူဝ်းၶဵဝ် ပေႃးၼႆၸိုင် ၼႃႈၶဝ်တႄႉ ႁၢင်ႈလီႁၢင်ႈလဝ်းၶႃႈဢေႃႈ။ ၵူၺ်းၵႃႈ ဢွၵ်းဢေႃၶဝ် သမ်ႉဢဝ်ဝႆႉတီႈႁူဝ်မႄႈတိၼ် ၵမ်ႈပႃႈၼမ်ၶႃႈ ၼႃႈ။ ဢဝ်ဢွၵ်းဢေႃဝႆႉတီႈႁူဝ်မႄႈတိၼ်ၵမ်ႈပႃႈၼမ်။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းလၢတ်ႈၸိူင်ႉၼၼ် ၵမ်းၼႆႉ ဢၼ်ပိူၼ်ႈပဵၼ်သၢႆသိုပ်ႇၶဝ် ဢၼ်ပဵၼ်တုၼ်ႇထေႃႇၶဝ် ဢၼ်ပိူၼ်ႈမႃးလၵ်ႉဢဝ်ၶၢဝ်ႇႁဝ်းၵႂႃႇ ႁဵတ်းၸိူင်ႉၼႆၸိူင်ႉၼႆ လွၵ်းလၢႆးဢူၼ်ႈဢွၼ်ႇၼႂ်းၸုမ်းႁဝ်း ပဵၼ်ၸိူင်ႉႁိုဝ်ၼႆ သမ်ႉၵႂႃႇ ဢၼ်ပဵၼ်ၼၼ်ႉ သမ်ႉပဵၼ်ၵူၼ်းၼႂ်းလုၵ်ႈလၢင်းၼၢင်းမေးသူႁေ ဢၼ်ပဵၼ်ၵူၼ်းၸၢဝ်းၶိူဝ်းပိူၼ်ႈၼၼ်ႉ ၵူၺ်းၵႃႈ သမ်ႉမႃးပေႃႉထုပ်ႉၸႅတ်ႈထၢမ်ၵူၼ်းမိူင်းတႆးဝႃႈ ပဵၼ်ၸုၼ်ႇထွၵ်ႈ ပဵၼ်ၵူၼ်းဢဝ်ၶၢဝ်ႇၽၢႆႇပုၼ်ႉဢိူဝ်ႈ ၽၢႆႇၼႆႉဢိူဝ်ႈ ပဵၼ်ၸႂ်ၵူၼ်းၼၼ်ႉဢိူဝ်ႈ ပဵၼ်ၸႂ်ၵူၼ်းၼႆႉ ဢဝ်မတ်ႉႁေၵႂႃႇႁႅမ်တၢႆပႅတ်ႈ။ သူဢမ်ႇသဵတ်ႈလၢႆႁႃႉ ဢသၢၵ်ႈသၢႆၸႂ်ၵူၼ်းမိူင်းတႆး။ သူပႆႇဝူၼ်ႉပွင်ႇႁႃႉ ၵူၼ်းမိူင်းတႆးႁဝ်း ဢူၼ်ႈဢွၼ်ႇၵႂႃႇတၢၼ်ႇႁိုဝ် လႄႈ ၵူၼ်းၼႂ်းတပ်ႉသိုၵ်းသူ ဢၼ်ယွမ်းၵႂႃႇႁဵတ်းၶီႈၶႃႈ ၸဝ်ႈၸေႃးမိူင်းယူႇၼၼ်ႉ ပွင်ႇၸႂ်လီယူႇႁႃႉ ဢမ်ႇပွင်ႇၸႂ်လီႁႃႉၼႆ ၶိုၼ်းတွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈ။ ပေႃးလၢတ်ႈမႃးၵေႃႈ ထၢမ်ပၢတ်ႇထၢမ်ထိူဝ်လၢႆလၢႆ၊ ဢမ်ႇလူဝ်ႇထၢမ်ပၢတ်ႇထၢမ်ထိူဝ်ၶႃႈလူး။ လၢတ်ႈမႃးၶႃႈ။ ၸၢၼ်ႈယူႇၼႂ်းမိူင်းထႆးၸိူဝ်းၼႆႉၵေႃႈ ပေႃးပဵၼ်ၸႂ်ၶူဝ်းၶဵဝ်ၼႆ မၼ်းၼင်ႈႁေဢုပ်ႇၶၢဝ်ႇၸၢႆးဝၼ်းၵေႃႈလႆႈ။ ၶႃႈႁဝ်းဢဝ်လွင်ႈတၢင်းလီၶဝ်ႈႁႃဢွၼ်တၢင်းၵွၼ်ႇ။ လွင်ႈတၢင်းလီၶဝ်ႈႁႃဢွၼ်တၢင်းဢမ်ႇလႆႈၼၼ်ႉၼႆ ၶႃႈႁဝ်းတေၼွၼ်းပၼ်မႂ်းပေႃႉဢွၼ်တၢင်းသၢမ်ၵမ်း။ ပေႃးလင်သေသၢမ်ၵမ်းမႃး မႂ်းပေႃႉၵဝ်လုၵ်ႉတိုၵ်ႉလုၵ်ႉလႆႈယူႇ ပေႃးၼႆၸိုင် ဢၼ်ၼၼ်ႉလႆႈဝႃႈ မႂ်းဢဝ်ဢသၢၵ်ႈသၢႆၸႂ်မႂ်းမႃးပႅတ်ႈတႄႉ ၵဝ်ၶႃႈဢမ်ႇႁတ်းလၢတ်ႈၵဝ်ၶေႃႈၼၼ်ႉတႄႉ။ ဢသၢၵ်ႈသၢႆၸႂ်တႄႉ ၵဝ်ဢမ်ႇဢဝ်။ ၵဝ်ၶႂ်ႈႁၼ်မိူဝ်ႈမႂ်းၼွၼ်းႁေဢမ်ႇလုၵ်ႉလႆႈၼၼ်ႉၵူၺ်းၼႃႇ။ ပေႃးဝႃႈမႂ်းၼွၼ်းႁေဢမ်ႇလုၵ်ႉလႆႈ လႆႈၵိၼ်ၼမ်ႉၶဝ်ႈတူမ်ႈဢိူဝ်ႈ လႆႈၵိၼ်ၼမ်ႉၶဝ်ႈလႅဝ်ႈဢိူဝ်ႈ ႁဵတ်းၼႆ မႂ်းတေႁူႉတူဝ်မႂ်းၶိုၼ်းဝႃႈ လွင်ႈတၢင်းဢၼ်ပိူၼ်ႈႁဵတ်းလီလႄႈ လွင်ႈတၢင်းဢၼ်ၵဝ်ဢမ်ႇႁဵတ်းလီၼႆႉ မၼ်းပဵၼ်ၸိူင်ႉႁိုဝ်။ ၵူၼ်းမိူင်းတူၵ်းၵိၼ်း ၵူၼ်းမိူင်းယၢပ်ႇၽိုတ်ႇ ၵူၼ်းမိူင်းၵွတ်ႇၽၢၼ် ႁဝ်းသမ်ႉၵမ်ၵွင်ႈႁေ တႃႇတေၸုင်ၸၼ်ဢဝ်ပိူၼ်ႈမႃးပေႉၵိၼ်တႆး မႃးၼဵၵ်းၵိၼ်တႆး မႃးၶီႇတႆး ႁႂ်ႈပိူၼ်ႈမႃးႁႅမ်တၢႆတႆး ႁႂ်ႈပိူၼ်ႈမႃးလူလႄလူလၢႆတႆး ၸႃႉၵႂႃႇၸိူဝ်းၼႆႉ ပဵၼ်တၢင်းၽိတ်းၵူၼ်းမိူင်းႁႃႉ ဢမ်ႇၼၼ် ပဵၼ်တၢင်းၽိတ်းတပ်ႉသိုၵ်း ဢၼ်ဢမ်ႇႁူႉၵူၼ်ႈႁူႉႁူဝ်ၼၼ်ႉႁႃႉ။ ၶႃႈႁဝ်းၶႂ်ႈလၢတ်ႈၸိူင်ႉၼႆ ၶႃႈႁဝ်းၶႂ်ႈလၢတ်ႈၸိူင်ႉၼႆ။ ၵွပ်ႈပိူဝ်ႈ ၵၢၼ်လၢတ်ႈၵႂႃႇၼႆႉၼႆႉ မၼ်းတေၵႂႃႇတုမ်ႉတိူဝ်ႉႁႅင်းႁႃႉၼႆ ႁႅင်းယူႇၶႃႈ။ ပေႃးဝႃႈ ၸႂ်ႉတေႃးသႁေထွမ်ႇတႄႉ ပေႃးၸႂ်ႉပၢႆးဝူၼ်ႉႁေ ၵူၼ်းမီးဢွၵ်းဢေႃသေထွမ်ႇတႄႉၵေႃႈ တေမီးၵၢၼ်မူၼ်ႉမႄး တေမီးၵၢၼ်ထတ်းသၢင် လွင်ႈဢၼ်ၶဝ်လၢတ်ႈမႃးၸိူဝ်းၼႆႉ မၼ်းပဵၼ်တီႈလႂ် ၼႃႈတီႈလႂ် ယဝ်ႉပွတ်းလႂ်။ ပေႃးသူထတ်းပဵၼ်ပွတ်း ပဵၼ်ပွတ်းၼႆ သူတေႁၼ်ၵႄႈၶႃႈ။ ဢၼ်ပိူၼ်ႈၶႂၢၵ်ႈမိူင်းမႃးၸိူဝ်းၼၼ်ႉ မိူၼ်ၸိူင်ႉၼင်ႇ ဝႃႉ ၵူဝ်းၵၢင်ႉ ဝႃႉၼႆႉ ဢမ်ႇလႆႈဝႃႈပဵၼ်ၵူၼ်းတၢင်ႇမိူင်းၶႃႈၼႃႇ၊ မၼ်းၵေႃႈပဵၼ်ၵူၼ်းၵိုၵ်းၼႂ်းမိူင်းတႆးဢေႃႈ။ ၵူၺ်းၵႃႈ ႁဵတ်းသင်လႄႈ မၼ်းၶႂ်ႈဢုပ်ႉပိူင်ႇမိူင်းတႆးလႃႇ။ ဢၼ်ၼႆႉၶႃႈ ႁဵတ်းသင်လႃႇ မၼ်းၶႂ်ႈပဵၼ်လူင်ပွင်ၸိုင်ႈမိူင်းတႆး မၼ်းဢဝ်ၵၢင်ၸႂ်ၵူၼ်းမိူင်းဝႃႈ၊ မၼ်းသမ်ႉဢဝ်ႁႅင်းတပ်ႉသိုၵ်းမၼ်း မၼ်းသမ်ႉဢဝ်ႁႅင်းတပ်ႉသိုၵ်းမၼ်းဝႃႈ၊ မၼ်းဢဝ်ႁႅင်းၵွင်ႈၵၢင်ႇမၼ်းဝႃႈလႃႇ။ မၼ်းသမ်ႉၼပ်ႉယမ်ႁဝ်းယူႇႁႃႉၼႆ SSPP လီပွင်ႇၸႂ်ၶႃႈဢေႃႈ၊ ၶူဝ်းၶဵဝ်လီပွင်ႇၸႂ်ၶႃႈဢေႃႈ လွင်ႈၼႆႉ။ ပေႃးဝႃႈ ၶူဝ်းၶဵဝ်ဢမ်ႇပွင်ႇၸႂ်လွင်ႈၼႆႉၼႆ တႃႇတေႁဵတ်းၵၢၼ်မိူင်း တႃႇတေႁဵတ်းၵၢၼ်သိုၵ်း တႃႇတေတိုၵ်းဢဝ်ၶိုၼ်းမိူင်းတႆး ဢၼ်ဝႃႈၼၼ်ႉ ၼွၼ်းၽၼ်ဢဝ်ၵေႃႈ ဢမ်ႇပႆႇလႆႈၶႃႈ ၸၢတ်ႈၼႆႉ။ ယႃႇဝႃႈၸၢတ်ႈၼႆႉၶႃႈလႃႈ၊ ထႅင်ႈပၢၵ်ႇၸၢတ်ႈ ပေႃးဝႃႈတိုၵ်ႉမီးတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးယူႇ ပေႃးၼႆၸိုင် ယႃႇၼွၼ်းၽၼ်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ၶႃႈႁဝ်းၶႂ်ႈပၼ်ၾၢင်ႉၵူၼ်းမိူင်းတႆးႁဝ်းၶႃႈ သင်ဝႃႈ ပဵၼ်ၵႂႃႇယဝ်ႉ ၼႂ်းမုၵ်ႉၸုမ်း SSPP ႁဵတ်းသိုၵ်းမႃး ဢၼ်ပဵၼ်ဢသၢၵ်ႈသိုၵ်း ဢၼ်ဢမ်ႇလူႉဢမ်ႇၵွႆသေပွၵ်ႈၼႆႉ ၵွပ်ႈပိူဝ်ႈဝႃႈ မေႃပဝ်ႇမေႃသူတ်ႉ ၵူၼ်းမီးငိုၼ်းမႃးၽတ်ႉႁူဝ်မၼ်း၊ ၵူၼ်းမီးငိုၼ်းမိူင်းတႆးၼႆႉ ပဵၼ်ၽႃႈၸဵတ်ႉတိၼ်သိုၵ်းၶူဝ်းၶဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈဢွၼ်တၢင်း သေႉၼေး ၶုၼ်သႃႇ ႁုင်ယႃႈ ၵႃႉယႃႈ ၼႂ်းဝၼ်းမိူဝ်ႈၼႆႉ ၸဝ်ႈယွတ်ႈသိုၵ်းဢမ်ႇႁဵတ်း။ ႁဵတ်းသင်လႄႈ ပႃႇတီႇမႂ်ႇသုင်ၸိုင်ႈတႆး ပေႃးမီးၵႂႃႇ တွတ်ႇၵႂႃႇသဵင်ႈၵူႈၸွၵ်းၶႃႈလႃႇ ၼႂ်းၼႃႈတီႈသူဢုပ်ႉပိူင်ႇ။ တူၺ်းၵေႃႉလႂ် ဢမ်ႇၵေႃႉလႂ်ၵေႃႈ ၶႂ်ႈႁဵတ်းပၢႆးမၢၵ်ႈမီးသုၼ်ႇတူဝ်ႁေ တႃႇတေဝႅၵ်ႇၵွင်ႈလွၵ်ႇငိုတ်ႈ ႁႂ်ႈၵူၼ်းမိူင်းၵူဝ်ၼၼ်ႉ ဢမ်ႇပႆႇပွင်ႇၸႂ်ၶႃႈႁႃႉ ၵၢၼ်ၸိူဝ်ႉၸၢတ်ႈ။ ဝႃႈလႃႈၵေႃႈ ဢၢၼ်းၵမ်ၵွင်ႈႁေ ႁႃၵိၼ်ၵႂႃႇတေႃႇပေႃးတၢႆၵူၺ်းၶႃႈၼႆ ၸဝ်ႈၶဝ်။ ဢၼ်ၼႆႉၶႃႈ ၼႂ်းပၵ်းပိူင်ပဵၼ်မၼ်းၼၼ်ႉၼႆႉ ပေႃးသူၸဝ်ႈၶႂ်ႈႁူႉ ဝႃႈမိူင်းတႆးပွတ်းႁွင်ႇပဵၼ်ႁိုဝ်။ ၼႃႈတီႈသဵၼ်ႈဝီ လႃႈသဵဝ်ႈ တေႃႇထိုင်ၼမ်ႉၶမ်းၼႆႉ ပဵၼ်ၼႃႈတီႈ SSPP ၵုမ်းၵမ်ၶႃႈ မိူဝ်ႈလဵဝ် မိူဝ်ႈၵူႈပွၵ်ႈ ဢမ်ႇၸႂ်ႈမိူဝ်ႈလဵဝ် ယွၼ်းၼွမ်းၶႃႈၼေႃႈ မိူဝ်ႈၵူႈပွၵ်ႈ။ ၵူၺ်းၵႃႈ ႁဵတ်းလင်သေ ၸဝ်ႈၵၢၼ်းယွတ်ႈ လႆႈလူႉသဵင်ႈၵႂႃႇၼၼ်ႉ SSPP ဢၼ်ဝႃႈၼၼ်ႉ ပဵၼ်ဢၼ်တူၵ်းတႅမ်ႇယၢမ်ႈမႄးၵႂႃႇတႄႉတႄႉ။ ၵွပ်ႈပိူဝ်ႈဝႃႈ ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းသဵၼ်းၸႃး ဢမ်ႇမီးလွင်ႈလႅတ်းသႅဝ်း ဢမ်ႇမီးလွင်ႈဢွၼ်ႁူဝ်ထူဝ်းၼႃႈ ၵူၼ်းလူင်ဢမ်ႇတဵမ်တဵမ်ထူၼ်ႈထူၼ်ႈ။ မိူဝ်ႈပိုင်ႈ မိူဝ်ႈၸဝ်ႈၵၢၼ်းယွတ်ႈမီးတႄႉ ၸဝ်ႈၵၢၼ်းယွတ်ႈဢွၼ်ႁူဝ်ထူဝ်းၼႃႈ တႃႇတေၸီႉၼႄသဵၼ်ႈတၢင်း ထိုင်ၸဝ်ႈၵၢၼ်းယွတ်ႈ လူႉသဵင်ႈၵႂႃႇပၢၼ်ၼၼ်ႉ SSPP တူၵ်းတႅမ်ႇမႃး ၵူႈမိူဝ်ႈၵူႈဝၼ်း။ ၸဝ်ႈၵၢၼ်းယွတ်ႈတၢႆၵႂႃႇယဝ်ႉ ၸဝ်ႈၸေႃးမိူင်း ၶိုၼ်ႈမႃးတႅၼ်းၸဝ်ႈပၢင်ႇၾႃႉၶမ်းသိုဝ်ႈ။ ဢမ်ႇမီးၽႂ်ႁတ်းလၢတ်ႈ ဢမ်ႇမီးၽႂ်ႁတ်းမွၵ်ႇဝႃႈ ၸဝ်ႈပၢင်ႇၾႃႉပဵၼ်ႁိုဝ် ယဝ်ႉ ဢႃႇၼႃႇတိုၵ်ႉယူႇၼႂ်းမိုဝ်းၸဝ်ႈပၢင်ႇၾႃႉ ဢၼ်ဝႃႈၼၼ်ႉ မီးၵူၼ်းလူင် SSPP ၵေႃႉလႂ်ႁတ်းလၢတ်ႈၶႃႈ။ ပၢင်ၵႅဝ်ႈ ပၢင်ဢၼ်ၼၼ်ႉဢၼ်ၼႆႉၼႆႉ သူၸဝ်ႈႁၼ်ႁူႉၶႃႈ ႁၼ်ႁူႉၶႃႈ ဢမ်ႇႁၼ်ၶႃႈ။ ပေႃးတေႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်း ၵူၼ်းဢွၼ်ႁူဝ်ၼိုင်ႈၵေႃႉ လႄႈပဵၼ်ၵူၼ်းလူင်ၼႂ်းတပ်ႉသိုၵ်းၼိုင်ႈၵေႃႉ ဢမ်ႇဝႃႈတေပဵၼ်ပၢင်မူၼ်ႈသိူဝ်း ဢမ်ႇဝႃႈတေပဵၼ်ပၢင်တေႃႇပၢင်လွင်း ဢမ်ႇဝႃႈ ဢေႃႈ ယွၼ်းၼွမ်းၶႃႈ ပၢင်တေႃႇပၢင်လွင်းၼႆႉ မၼ်းလီၶဝ်ႈဢဝ်ၼေႃႈ။ ဢမ်ႇဝႃႈပဵၼ်ပၢင် ၶိုၼ်ႈႁူင်းႁဵၼ်းပိုတ်ႇၽုၺ်ႇၸိူဝ်းၼႆႉ လီလႆႈၶဝ်ႈႁႃၶဝ် ၵူၺ်းၵႃႈဢမ်ႇႁၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈဢွၵ်ႇၼႃႈဢွၵ်ႇတႃယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၽႂ်ၶႃႈလႃႇ။ မီးဢမ်ႇလၢႆၵေႃႉၶႃႈ။ ၵူၺ်းၵႃႈဢမ်ႇၶႂ်ႈလၢတ်ႈၸိုဝ်ႈၶႃႈၼႃႇ။ ပေႃးလၢတ်ႈၸိုဝ်ႈၼႆ မိူၼ်ၸိူင်ႉဝႃႈ ပေႃးပိူၼ်ႈၸင်းၶဝ်ဢႃႈ ဢမ်ႇၼၼ် ပိူၼ်ႈဢမ်ႇႁူႉၸၵ်းၸိုဝ်ႈၶဝ် ႁဝ်းလၢတ်ႈၵႂႃႇၼႆ မၼ်းတေပဵၼ်ၵေႃႉ ႁဝ်းၵေႃႉဢဝ်ၶဝ်တၢႆ။ ၵူၺ်းၵႃႈ ႁဝ်းဢမ်ႇလႆႈလူင်းမိုဝ်းသေတႃႉၵေႃႈ ပေႃးႁဝ်းလၢတ်ႈၸိုဝ်ႈၶဝ်လႄႈ ပိူၼ်ႈတေၸပ်းတႃပႂ်ႉ ပၵ်းတႃပႂ်ႉတူၺ်းယူႇၼၼ်ႉၼႆႉ ပိူၼ်ႈတေယိုဝ်းၶဝ်တၢႆပႅတ်ႈ။ ဢၼ်ဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈဢဝ်ၶဝ်တၢႆႁႄၵေႃႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈ သဵတ်ႈလၢႆဢသၢၵ်ႈသၢႆၸႂ်ၶဝ် ၼင်ႇႁိုဝ်ၶဝ်တေမေႃဝူၼ်ႉ မေႃၸဵၼ်းၸႃး မေႃပိၼ်ႇပႆႇလႅၵ်ႈလၢႆႈ မေႃႁဵတ်းၸွမ်းတၢင်းပိူင်ပဵၼ် ဢၼ်ၼၼ်ႉဢၼ်ၼႆႉ ဢၼ်ၼႆႉၶႃႈ။ ဢေႃႈ ၵူၼ်းမိူင်းလၢတ်ႈဢွၵ်ႇမႃးၸိူင်ႉၼႆ ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇၸိူင်ႉၼႆ ၵူၼ်းမိူင်းလႆႈတူၵ်းၵိၼ်းၸိူင်ႉၼႆ ႁဝ်းၵမ်ၵွင်ႈႁေ တႃႇတေတူၺ်းထိုင်ၵူၼ်းမိူင်းၼၼ်ႉ ၸွင်ႇတေလႆႈႁႃႉဢေႈၼႆ။ ၶႂ်ႈႁႂ်ႈၶဝ်ပွင်ႇၸႂ်ၸိူင်ႉၼႆၵေႃႈ ဢမ်ႇၸႂ်ႈဝႃႈ ၶႂ်ႈႁႅမ်ၶဝ်တၢႆ ဢမ်ႇၸႂ်ႈဝႃႈ ၶဝ်ၶႂ်ႈယိုဝ်းၶဝ်တၢႆပႅတ်ႈ။ ႁဝ်းၵႂႃႇယိုဝ်းမၼ်းတၢႆၵေႃႈ မၼ်းမီးလွင်ႈႁင်ဢႃႈ ႁဝ်းၵေႃႈသုမ်းၵႂႃႇထႅင်ႈၵေႃႉၵူၺ်း။ ၵူၺ်းၵႃႈ သင်ဝႃႈမၼ်းဢမ်ႇတၢႆၵေႃႈ မၼ်းၵေႃႈပဵၼ်ၵူၼ်းပေႉၵိၼ်ႁဝ်းထႅင်ႈၵေႃႉ မီးထႅင်ႈၵေႃႉၼၼ်ႉၵူၺ်း။ ဢၼ်ၼႆႉၶႃႈ ဢၼ်ဢွၵ်ႇမႃးလၢတ်ႈၶၢဝ်ႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈႁႅမ်ၵူၼ်းသိုၵ်းတၢႆဢေႃႈ၊ ၶႂ်ႈႁႅမ် SSPP တၢႆဢေႃႈ၊ ၶႂ်ႈၽင် SSPP ပဵၼ်တူဝ်လိပ်းၸိူင်ႉၼၼ်ဢေႃႈၼႆ ဢမ်ႇၸႂ်ႈၶႃႈ။ ဢၼ်ဢွၵ်ႇမႃးလၢတ်ႈၼႆႉ ၼင်ႇႁိုဝ်ဝႃႈ မၼ်းတေမီးလွင်ႈမူၼ်ႉမႄး လွင်ႈၸဵၼ်းၸႃး လွင်ႈႁၼ်ထိုင် လွင်ႈဢီးလူၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၵႃႈၼၼ်ႉၵူၺ်း ဢမ်ႇၸႂ်ႈသင်ၶႃႈ ၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈႁဵတ်းယူႇၼႆႉတႄႉ ၵႂႃႇၸၼ်ဢဝ်ၸုမ်းဢၢႆႈၸူၼ် ဢၢႆႈၽူႈလၵ်ႉဢွၵ်ႇမႃးယူႇၼႂ်းႁိူၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ ၼႂ်းႁိူၼ်းႁဝ်းၼႆႉ သူၵႂႃႇဢဝ်ၸူၼ် ဢဝ်ၽူႈလၵ်ႉမႃး၊ ၵမ်းၼႆႉ ၸူၼ်ၵေႃႈဢဝ် ၽူႈလၵ်ႉၵေႃႈဢဝ်၊ ၵမ်းၼႆႉ ပေႃးၶွင်ႁၢႆသမ်ႉ ၶိုၼ်းမႃးပေႃႉၵူၼ်းၼႂ်းႁိူၼ်းႁဝ်းတိၵ်းတိၵ်း၊ ၽႂ်တေယူႇလႆႈၶႃႈ။ မီးၽႂ်ယူႇလႆႈၶႃႈလေႃႇ။ တူၺ်းၶႃႈလႃႈ ၵူၼ်းဢၼ်ယူႇၼႂ်းမိူင်းထႆးၼႆႉၵေႃႈ ၼႂ်းႁူဝ်ပၢၵ်ႇၼၼ်ႉ ဢၼ်ပဵၼ်ၸႂ်ၶူဝ်းၶဵဝ် ဢၼ်ငိုဝ်ႉငႃႉၼၼ်ႉ မီးယူႇႁႃႈၵေႃႉဝႆႉၶႃႈ။ 95 ၼၼ်ႉ တိုၼ်းမီးၶႃႈ။ ၵူၼ်းဢၼ်ပဵၼ်ၸႂ်ၶူဝ်းၶဵဝ်ၵေႃႈ တိုၼ်းဢမ်ႇႁတ်းပျႃးၼႃႇ။ ၵႃႈၶဝ်ၶႂ်ႈႁဵတ်းၽိတ်းတၢင်ႇၶၢဝ်ႇဢၼ်ၼၼ်ႉၼႆလႃႈ ဢမ်ႇႁတ်းပျႃးၶႃႈ။ ၵွပ်ႈသင်လႃႇ၊ ၵွပ်ႈဢမ်ႇႁၢႆႉတႄႉၼၼ်ႉၶႃႈ။ ပေႃးႁၢႆႉတႄႉၼႆႉ ပျႃးၼႃႈႁႂ်ႈလၢတ်ႈၶႃႈလႄႈ၊ ၵႂႃႇတၢင်းလႂ် ၽွမ်ႉတေတၢႆၶႃႈ ၼႃႇ။ ႁဝ်းဢမ်ႇၵူဝ်တၢႆၶႃႈ။ မိူဝ်ႈႁဝ်းလႆႈႁၼ် လႆႈဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပွင်ႇၸႂ်ၸိူင်ႉၼႆယဝ်ႉၼႆ ၶႃႈႁဝ်းတေလၢတ်ႈၼႄပုင်ႇတႅၵ်ႈမၼ်းၵူၺ်းၵွၼ်ႇၼႃႇ။ တႆးၼင်ႇၵၼ်ၶႃႈၼႆႉၼႃႇ၊ တႆးၼင်ႇၵၼ်ၶႃႈ။ မိူဝ်ႈပၢင်တိုၵ်းတႆးတေႃႇတႆးၼၼ်ႉ ပေႃးၽၢႆႇၶူဝ်းၶဵဝ်တၢႆႁဝ်းမႃး ၵူၼ်းမိူင်းလီၼႆႉ ယုမ်ႉယုမ်ႉသိူဝ်းသိူဝ်း လီၸႂ်ၶဝ်ယဝ်ႉ တၢႆၼမ်ၼမ်ဢႃႈ ပိူၼ်ႈပၢႆႈဝႃႈၼႆထႅင်ႈ။ ပေႃးၽၢႆႇၶူဝ်းလၢႆးတၢႆ မီးၵူၼ်းႁွင်ႉႁႆႈ၊ မၼ်းပဵၼ်ၸိူင်ႉႁိုဝ်ႁႃႉ။ တႆးသွင်တႆးၶႃႈၼႆႉ တႆးဢၼ်လဵဝ်ဝႆႉ ၵူၺ်းၵႃႈယူႇၵေႃႉပွတ်းပွတ်း။ ဢၼ်ၼႆႉ ၵူၼ်းဝၢၼ်ႈၵူၼ်းမိူင်း ပွင်ႇၸႂ်ၶဝ်၊ ၵူၼ်းဝၢၼ်ႈၵူၼ်းမိူင်း တူၺ်းႁၼ်ထိုင်ဝႃႈ ၽႂ်လႂ်ႁဵတ်းလွင်ႈထုၵ်ႇမႅၼ်ႈ ၽႂ်လႂ်ႁဵတ်းလွင်ႈသိုဝ်ႈၸႂ် ၸႃႉၵႂႃႇၸိူဝ်းၼႆႉၶဝ်။ ၼႃႇ သူၸဝ်ႈပႆႇပွင်ႇၸႂ်ၶႃႈယဝ်ႉၼႃႇ။ ၵမ်းၼႆႉတႄႉ ၸူၼ်ၽူႈလၵ်ႉဢၼ်လႆႈ ဢၼ်သူၵႂႃႇႁွင်ႉမႃးၼၼ်ႉ တေဢဝ်ၼမ်ႉလၢၼ်ႈၶိုၼ်ႈၵႂႃႇပွတ်းႁွင်ႇၼႆႉ သတိတူဝ်သူဝႆႉလီလီၶႃႈလႃႈ ၼႃႇ။ ပေႃးပဵၼ် SSPP ပေႃးပဵၼ် SSPP ဢၼ်ယွမ်းယူႇတႂ်ႈၶီႈၶႃႈဝႃႉၼၼ်ႉၶႃႈၼႃႇ ႁဝ်းဝႃႈတႄႉ ၶႃႈလၢတ်ႈၸိူင်ႉၼႆၵေႃႈ ၵူၺ်းၵႃႈ ယႃႇဝူၼ်ႉၼမ်ၶႃႈၼႃႇ။ ဢၼ်ၶႃႈႁဝ်းလၵ်ႉလွမ်ယုမ်ႉၼႆႉၼႆႉ မၼ်းၵေႃႈမီးဢၼ်လီၽွင်ႈယူႇ။ ၵူၺ်းၵႃႈဝႃႈ မၼ်းတေမီးၽွၼ်းလီတၢၼ်ႇႁိုဝ် ဢၼ်ဝႃႈၼၼ်ႉၵေႃႈ ၶႃႈပၵ်းတႃပႂ်ႉတူၺ်းယူႇ ၼႂ်းဝၼ်းမိူဝ်ႈၼႆႉ။ တီႈဝဵင်းမူၼ်း ၵူၼ်းၵိုၼ်းငိုၼ်းၶွၼ်ႈၼၼ်ႉ ပိူၼ်ႈၶႂ်ႈဢုပ်ႉပိူင်ႇၵႂႃႇၵမ်းသိုဝ်ႈၶႃႈ ၼႂ်းဝၼ်းၼႆႉ။ ၵူၺ်းၵႃႈ ႁဵတ်းသင်လႃႇ SSPP ႁဝ်းၶႃႈ သမ်ႉထွႆဢွၵ်ႇမႃး ထွႆဢွၵ်ႇမႃးတႄႉတႄႉ တႃႇတေမႃးၵဵပ်းၵိၼ်ၶဝ်ႈၵူၼ်းဝၢၼ်ႈၼွၵ်ႈၼႃးပၢင်ႇ တႃႇတေယွၼ်းဢထမ်ႇမတဵၵ်းတဵင် ၼင်ႇႁိုဝ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇ တေဢမ်ႇယူႇလႆႈ တေဢမ်ႇၵိၼ်လႆႈ တေလႆႈသိမ်းဢဝ်ၶူဝ်းၶွင် ႁိူၼ်းယေး ဢုၵ်ႉၸႃႇပဵတ်ႉၸေးပိူၼ်ႈၸိူဝ်းၼၼ်ႉ တေလႆႈႁဵတ်းၸိူင်ႉၼႆၵူၺ်းၶႃႈၼႄႇ။ ဝႃႈလႃႈၵေႃႈ လၢႆးပၵ်းပိူင်ဢၼ်ၸူၼ်ၼၼ်ႉ ၸုမ်းၸူၼ်ၼၼ်ႉ မႃးသွၼ်ပၼ် ပေႃႈၸဝ်ႈႁိူၼ်းၼႆႉ ၵမ်းၼႆႉ ပေႃးဝႃႈ ၸူၼ်ၼၼ်ႉ ဢုပ်ႉပိူင်ႇလႆႈၵႂႃႇ ပွတ်းၼိုင်ႈတွၼ်ႈၼိုင်ႈ တီႈၼၼ်ႈယဝ်ႉၼႆ ပေႃႈၸဝ်ႈႁိူၼ်း ႁမ်ႉၶိုၼ်းလူဝ်ႇလႆႈ ၶိုၼ်းပေႉၵိၼ်ၵူၼ်းၼႂ်းႁိူၼ်းၼႆႉ ၶိုၼ်းဢဝ်ၶူဝ်းၶွင်ၼၼ်ႉ ၵႂႃႇၶၢႆပၼ်ပိူၼ်ႈၶႃႈတေႃႈ။ ဢၼ်ၼႆႉၶႃႈ ပေႃးဝႃႈ ၵၢၼ်ပိူင်ပဵၼ်ၸိူဝ်းၼႆႉ ႁဝ်းၶႃႈ လီလႆႈမူၼ်ႉမႄးၵၼ်တႄႉတႄႉ။ ၵူၺ်းၵႃႈဝႃႈ ပေႃးႁဝ်းၶႃႈဝႃႈၼႆ သမ်ႉဝႃႈ သူၸိူဝ်းၼႆႉ သႄႉၼႄးသိုၵ်းယူႇတိၵ်းတိၵ်း။ သူၸိူဝ်းၼႆႉ သႄႉၼႄးသိုၵ်းယူႇတိၵ်းတိၵ်းၼႆၼေႃႈ။ သူသႄႉၼႄးသိုၵ်းယူႇတိၵ်းတိၵ်း မၼ်းပဵၼ်လႆႈယူႇၼႆ။ ဢမ်ႇၶႂ်ႈသႄႉၶႃႈ ဢမ်ႇၶႂ်ႈၼႄးၶႃႈ။ ၵူၺ်းၵႃႈ ပိူင်ပဵၼ်ဢၼ်လွင်ႈ ၶႂ်ႈလႆႈလွင်ႈမူၼ်ႉမႄးၼၼ်ႉ ၸွင်ႇပႃးဢွၵ်ႇမႃးပၼ်ၵူၼ်းမိူင်းသေပွၵ်ႈၶႃႈ။ ၸွင်ႇပႃးဢွၵ်ႇမႃးပၼ်ၵူၼ်းမိူင်းသေပွၵ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈႁႅမ်တၢႆသိုၵ်းၶူဝ်းၶဵဝ်ၵူႈၵေႃႉၶႃႈ။ ၶႃႈႁဝ်းဢမ်ႇမီးၸႂ်ၶႂ်ႈဢဝ်တၢႆၶႃႈ။ ၵူၺ်းၵႃႈ ၶႃႈႁဝ်းၶႂ်ႈလႆႈလွင်ႈမူၼ်ႉမႄး ၶႂ်ႈလႆႈလွင်ႈဢၼ် ယၢမ်ႈၶီႇၼဵၵ်းတဵၵ်းတဵင် ယၢမ်ႈႁဵတ်းၵႅၵ်ႉႁဵတ်းမိူၵ်ႈတေႃႇၵူၼ်းမိူင်းၼၼ်ႉ လူတ်းယွမ်းလူင်းၵႃႈၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ၸၢႆးဝႃးၼႆႉ မၼ်းလၢတ်ႈလႃႈၽၢႆႇႁဝ်းလၢႆလၢႆၼႆႉ ၶိုၼ်းၵႂႃႇတူၺ်းတၢင်းၼႃႈသူၵွၼ်ႇၶႃႈ။ ယၵ်ႉဢႅပ်ႇၸမ်တူၺ်းႁေ ဢၼ်ၶဝ်လၢတ်ႈမႃးၸိူဝ်းၼၼ်ႉ ၵူၼ်းမိူင်းပဵၼ်ၸိူင်ႉႁိုဝ် ယၢပ်ႇၽိုတ်ႇၸိူင်ႉႁိုဝ် ၵိၼ်းၸႂ်ၸိူင်ႉႁိုဝ်ၼႆႉ ၶိုၼ်းၵႂႃႇတူၺ်းႁၼ်တီႈၼၼ်ႈဢိတ်းၼိုင်ႈ။ ဢၼ်ပိူၼ်ႈမႃးဢဝ်ၶူဝ်းၶွင်ငိုၼ်းၶမ်းတီႈႁဝ်းၵႂႃႇၼၼ်ႉၼႃႇ ၶူဝ်းၶွင်ငိုၼ်းၶမ်းတီႈႁဝ်းၵႂႃႇၼၼ်ႉၼႃႇ လႆႈၵႂႃႇႁူဝ်မိုၼ်ႇႁူဝ်သႅၼ်လၢၼ်ႉမၼ်း။ ႁဵတ်းသင်လႄႈ ႁဝ်းသမ်ႉၶိုၼ်းမႃးၵဵပ်းၵိၼ်ၶဝ်ႈ ယွၼ်းၵိၼ်ၶွၼ်ႇၵူၼ်းမိူင်းယူႇ ႁဵတ်းၼႆၼႆႉ ပိူၼ်ႈဝႃႈၵူၼ်းမီးပၢႆးပိၺ်ႇၺႃႇၶႃႈႁႃႉ၊ ဢမ်ႇၼၼ် ပိူၼ်ႈႁွင်ႉၵူၼ်းလႅတ်းသႅဝ်းၶႃႈႁႃႉ ၸဝ်ႈၶဝ် ဝူၼ်ႉတူၺ်းၶႃႈ ဝူၼ်ႉတူၺ်းလီလီ။ ၵွပ်ႈပိူဝ်ႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်သူဝႃႈ တႃႇတေႁဵတ်းသၢင်ႈ တႃႇတေၶႂ်ႈလႆႈလွင်ႈယၢပ်ႇၽိုတ်ႇ တႃႇတေၶႂ်ႈလႆႈလွင်ႈၵိၼ်းၸႂ် ဢမ်ႇမီးၽႂ်ၶႂ်ႈလႆႈၶႃႈ လွင်ႈၸိူဝ်းၼႆႉ။ ၶႂ်ႈလႆႈလွင်ႈၵတ်းယဵၼ် ၶႂ်ႈလႆႈလွင်ႈလွတ်ႈလႅဝ်း ၵႃႈၼၼ်ႉၵူၺ်း။ ၵူၺ်းၵႃႈ ပေႃးၶႃႈႁဝ်းၶိုၼ်းမႃးထတ်းတူၺ်း ၼႂ်းမုၵ်ႉၸုမ်းသူၸဝ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်။ ၼိုင်ႈ ၵူၼ်းမိူင်းၵွတ်ႇၽၢၼ်ၵႃႈႁိုဝ် ၼိုင်ႈ သူၵျေႃႇၸႂ်ၵႃႈၼၼ်ႉ။ ၼိုင်ႈ ၵူၼ်းမိူင်းတူၵ်းၵိၼ်းတၢၼ်ႇႁိုဝ် သူၶႅၼ်းလီၸႂ်မွၵ်ႈၼၼ်ႉ။ ယွၼ်းၼွမ်းၶႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ လွင်ႈၸိူဝ်းၼႆႉ ပိူင်ပဵၼ်ၵၢၼ်ဢၼ်တီႈသူၸဝ်ႈ ၶီႇၼဵၵ်း ယဵပ်ႇလႄႈ ပေႉၵိၼ်ပိူၼ်ႈယူႇၼႆႉ မၼ်းပဵၼ်ၽွၼ်းလီပုၼ်ႈတႃႇသူၶႃႈႁႃႉ။ ဢမ်ႇၼၼ် ႁႃပၢႆးမၢၵ်ႈမီး ၶႅင်ႇၽူႈဢွၼ်ႁူဝ်သူၸဝ်ႈၶႃႈႁႃႉ။ ၶႂ်ႈႁူႉၶႃႈၼေႃႈ။ သင်ဝႃႈမီးၵႂၢမ်းတွပ်ႇၵေႃႈ တွပ်ႇပၼ်ဢိတ်းၼိုင်ႈ။ သင်ဝႃႈဢမ်ႇမီးၵႂၢမ်းတွပ်ႇၵေႃႈ ဢမ်ႇပဵၼ်သင်ၶႃႈ။ ၵွပ်ႈၼၼ်လႄႈ ၵၢၼ်တီႈဢၼ်ႁဝ်းၶႃႈလၢတ်ႈလႄႈႁၼ်ယူႇၸိူဝ်းၼႆႉ မၼ်းပဵၼ်ၵၢၼ်ၶႂ်ႈလႆႈလွင်ႈလွတ်ႈလႅဝ်း ၶႂ်ႈလႆႈလွင်ႈၵတ်းယဵၼ်။ ဢၼ်တီႈမႃးႁဵတ်းၶီႈၶႃႈပိူၼ်ႈယူႇမိူင်းပိူၼ်ႈၼႆႉၼႆႉ မၼ်းဢမ်ႇမီးၽႂ်ၶႂ်ႈမႃးၶႃႈ။ မၼ်းဢမ်ႇၸဵမ်မိူၼ်ႁိူၼ်းႁဝ်း။ ႁိူၼ်းႁဝ်းၼၼ်ႉ မၼ်းသုမ်ႉၶႃးႁႃႈတႅပ်းပၼ်ၵူၺ်းၵေႃႈ မၼ်းဢုၼ်ႇၸႂ်လီၼႃႇၶႃႈ။ မႃးယူႇမိူင်းပိူၼ်ႈၼႆႉ ပဵၼ်ႁိူၼ်းတႅၵ်ႇဢူႈတႅၵ်ႇဝႃးၵေႃႈယဝ်ႉဢႃႈ မၼ်းဢမ်ႇမိူၼ်ႁိူၼ်းႁဝ်းၶႃႈၼႃႇ။ မၼ်းဢမ်ႇမိူၼ်ႁိူၼ်းႁဝ်းၶႃႈ။ ဝႃႈသူၸဝ်ႈၶႂ်ႈႁူႉ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ဢၼ်တီႈဢွၵ်ႇမႃးလၢတ်ႈၸိူဝ်းၼႆႉ ၶႂ်ႈယွၼ်းထိုင် ၼႆၵူၺ်းၶႃႈၼေႃႈ။ ၶႂ်ႈယွၼ်းထိုင် ယွၼ်းၵႂႃႇယဝ်ႉ မၼ်းၵေႃႈဢမ်ႇႁၼ်သင်မႃးသေပွၵ်ႈၶႃႈ။ ၶၢဝ်းတၢင်း 5 ပီပၢႆ ၶႃႈႁဝ်းလၢတ်ႈၶၢဝ်ႇမႃးၼႆႉ ၸဵမ်မိူဝ်ႈၸဝ်ႈသြႃႇၵျွင်းယွတ်ႈလႄႈ လုင်းႁဵင်သႅင်ႁၢၼ် ပဵၼ်ႁႅင်း ႁႂ်ႈၵဝ်ၶႃႈႁတ်းဢွၵ်ႇမႃးၼင်ႈသေလၢတ်ႈ ၸိူင်ႉၼႆ ၵဝ်ၶႃႈ မီးႁႅင်းၸႂ်တီႈၼၼ်ႈမႃးၶႃႈ။ တႆးတေႃႇတႆးၶိုၼ်း ဢဝ်တႆးတၢႆ၊ တႆးပွတ်းႁွင်ႇ ဢဝ်တႆးပွတ်းႁွင်ႇတၢႆၶိုၼ်း။ ၼႄဝႃႈပဵၼ်သၢႆသိုၵ်း တၢင်ႇၸိူဝ်ႉတၢင်ႇၶိူဝ်းဢမ်ႇဝႃႈ၊ ၼႄဝႃႈပဵၼ်ၸႂ် RCSS ၼႆ ၶဝ်ၸိူဝ်းၼႆႉ လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ယွၼ်ႉၼမ်ႉငိူဝ်ႈၶူဝ်းၶဵဝ် ပွတ်းတွၼ်ႈဢွၼ်ႇမိူဝ်ႈၼၼ်ႉၶႃႈၼႃႇ။ ၶႃႈႁဝ်းလၢတ်ႈၼႄၸိူင်ႉၼႆ တီႈပွင်ႇၸႂ်ၵၼ်ယူႇၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇၶေႃႈလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA ဢဝ်ဢဵၼ်ႁႅင်းသိုၵ်း ၶဝ်ႈပၵ်းၸွမ်ပိဝ် ၼႂ်းထုင်ႉမိူင်းယဵၼ် ၼႃႈတီႈသိုၵ်းတႆး SSPP ၵုမ်းၵမ် ပဵၼ်ၸိူင်ႉႁိုဝ်လႃႇ။ တွင်းပႃႇပေႇႁိၼ်ႉမိူဝ်ႈလီ ပိူၼ်ႈၵႂႃႇၸၼ်ၸူၼ်ၶဝ်ႈမၢၼ်ႈဝႃႈၼၼ် တွင်းႁူႉၸၵ်းၼႄၸူၼ်။ ဝၼ်းထီႉ 22 4 လိူၼ် ပီ 2026 ၶိူဝ်းလိူၼ် တေႃႈလဵဝ် တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈႁွတ်ႈၽႅဝ်မႃးထိုင် ၼႂ်းၸႄႈဝဵင်းၼမ်ႉတူႈသေ ၸႄႈဝဵင်းၼမ်ႉတူႈသေ ဢဝ်ၸွမ်ပိဝ်ၶဝ်မႃးၽုၵ်ႇဝႆႉ ႁိမ်းပၢႆႉတၢင်းၶဝ်ႈမိူင်းယဵၼ် ဢၼ်ယၢၼ်ၵႆၵၼ်တင်း ဝဵင်းၼမ်ႉတူႈ မွၵ်ႈ 15 လၵ်း ဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၵုမ်းၵမ်ဝႆႉၼၼ်ႉ လႆႈႁူႉမႃးၼင်ႇၼႆ။ တပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းတင်းၼမ်တင်းလၢႆသေ ႁွတ်ႈၽႅဝ်မႃး ထိုင်ထုင်ႉမိူင်းယဵၼ် ၸႄႈဝဵင်းၼမ်ႉတူႈ ၸႄႈဝဵင်းၼမ်ႉတူႈ မိူဝ်ႈၼႂ်းဝၼ်းထီႉ 20 4 လိူၼ် ပီ 2026 ၼၼ်ႉသေ မႃးပၵ်းၸွမ်ပိဝ်ပဵၼ် မႃးပၵ်းၸွမ်ပိဝ်ၶဝ်ဝႆႉယဝ်ႉသေတႃႉ တေႃႇထိုင်မိူဝ်ႈလဵဝ် ဢမ်ႇပႆႇလႆႈႁၼ်မီးလွင်ႈပၵ်းတပ်ႉပၢင်သဝ်းသင် ဝႃႈၼႆ။ တႄႇမိူဝ်ႈၼႂ်းလိူၼ်မေႇၼၼ်ႉမႃး ၶွင်ႇသီႇသိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းတင်းၼမ်သေ တေထူဝ်းသိုၵ်းပူၼ်ႉပႅၼ်ၶဝ်ႈမႃးၼႂ်းၼႃႈလိၼ် TNLA ၵုမ်းၵမ်ၼၼ်ႉသေ ပၵ်းၸွမ်ပိဝ်ၶဝ် ၸိူဝ်းဢွင်ႈတီႈဢၼ်ၶဝ်ႁွတ်ႈၽႅဝ်ဝႆႉၼၼ်ႉ ၵူႈတီႈတီႈယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇပိုၼ်ႉတီႈ လၢတ်ႈၼႄဝႃႈ သိုၵ်းၵူဝ်းၵၢင်ႉၼႆႉ ၶဝ်လုၵ်ႉတၢင်းထုင်ႉဢီႇၼၢႆး လႃႈသဵဝ်ႈသေ ၶဝ်ႈၵမ်းၸုမ်းၸုမ်းသေ မႃးပၵ်းၸွမ်ပိဝ်ၶဝ်ဝႆႉ ၸိူဝ်းဢွင်ႈတီႈၶဝ်ၽႅဝ်ဝႆႉၼၼ်ႉယဝ်ႉ။ ဢမ်ႇၼၼ် ၽၢႆႇ TNLA ၶဝ် ပၼ်ၶႂၢင်ႉႁႂ်ႈၶဝ်လတ်းၽၢၼ်ႇ ၶဝ်ႈမႃးတၢင်းမိူင်းယဵၼ်ႁိုဝ် တၢင်းၼႂ်းထုင်ႉၼႆႉ သိုၵ်းတႆး SSPP ၵေႃႈ တိုၼ်းပၵ်းသဝ်းၵုမ်းၵမ် မႃးၶၢဝ်းႁိုင်ယဝ်ႉ။ ပေႃးဝၼ်းၼႆႉ ဢေႃႈ ယွၼ်းၼွမ်းၶႃႈ ပေႃးပဵၼ်ၼႆတႄႉ ၶႄႇတေၸၢင်ႈႁဵတ်းႁႂ်ႈသိုၵ်းတႆးယူႇယၢပ်ႇသေ ၸၢင်ႈမီးၽႅၼ်သိမ်းဢဝ်ထုင်ႉၼႆႉ ၽႅၼ်ဢဝ်ထုင်ႉၼႆႉလႄႈ ဝဵင်းၼမ်ႉတူႈတင်းမူတ်းႁိုဝ်ၼႆၼၼ်ႉ ၵေႃႈၸၢင်ႈပဵၼ်လႆႈယူႇ။ ပွတ်းၼႂ်းၵႄႈလႃႈသဵဝ်ႈလႄႈ မိူင်းယဵၼ်ၼႆႉ မီးဝႆႉၵိၵ်ႉလၢၼ်ႇၵူတ်ႇထတ်း သိုၵ်းလွႆ TNLA ပဵၼ်လၢႆတီႈ။ ၶႄႇထၢင်ႇ ၽၢႆႇသိုၵ်းလွႆ TNLA ၶဝ် ဢမ်ႇၸၢင်ႈၶတ်းၶႂၢင် ႁႄႉႁၢမ်ႈ လွင်ႈတူင်ႉၼိုင်ၵႂႃႇမႃးလႄႈ ၽႅၼ်ၵၢၼ်သိုၵ်းၵူဝ်းၵၢင်ႉၶဝ်ယဝ်ႉၵေႃႈ ၸၢင်ႈပဵၼ်ၵႂႃႇလႆႈယူႇ ဝႃႈၼႆ။ လွင်ႈသိုၵ်းၵူဝ်းၵၢင်ႉ မႃးပူၵ်းၸွမ်ပိဝ် မႃးပူၵ်းၸွမ်ပိဝ်ဝႆႉ ၸိူင်ႉၼင်ႇၼႆၼႆႉ ၸွင်ႇၶဝ်မီးၶေႃႈလႆႈၸႂ်တူၵ်းလူင်းၵၼ်တင်းသိုၵ်းပလွင် TNLA ၶဝ်ယူႇႁိုဝ် ဢၼ်ဝႃႈတႄႉၵေႃႈ ဢမ်ႇပႆႇလႆႈယိုၼ်ယၼ်လႆႈသင်ၼႆၶႃႈ။ မိူဝ်ႈၼႂ်းလိူၼ်မေႇပူၼ်ႉမႃးၼႆႉ မီးၶၢဝ်ႇလိုဝ်းလင်ဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉ MNDAA တေထူဝ်းသိုၵ်း တေထူဝ်းသိုၵ်းတိုၵ်းဢဝ်ထႅင်ႈ ၸႄႈဝဵင်းၼမ်ႉတူႈလႄႈ ၸႄႈဝဵင်းၼမ်ႉၶမ်းၼႆၼၼ်ႉ ၽၢႆႇသိုၵ်း MNDAA ၶဝ်ၵေႃႈ ဢဝ်ႁႅင်းသိုၵ်းတင်းၼမ်သေ ၽိုတ်ႉၶဝ်ႈမႃးၼႂ်းဝဵင်း ၼႂ်းၸႄႈဝဵင်းၼႃႈလိၼ် TNLA တိုၵ်ႉၵုမ်းၵမ်ဝႆႉၼၼ်ႉၵမ်းလဵဝ်သေ မႃးပူၵ်းၸွမ်ပိဝ်ၶဝ်ဝႆႉ လၢႆလၢႆဢွင်ႈတီႈ ၸိူင်ႉၼႆလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈမႆႈၸႂ်ၵူဝ်ပဵၼ်ပၢင်တိုၵ်းထႅင်ႈၼႆယူႇယဝ်ႉ။ ၵူၼ်းပိုၼ်ႉတီႈၼမ်ႉတူႈၵေႃႉၼိုင်ႈလၢတ်ႈၼႄဝႃႈ ႁဝ်းၶႃႈ ဢမ်ႇၶႂ်ႈႁႂ်ႈပဵၼ်ပၢင်တိုၵ်းၵၼ်ထႅင်ႈၶႃႈ။ မုင်ႈမွင်းဝႃႈ ၸုမ်းဢူၺ်းလီၶဝ် ၼင်ႇၵၼ်ၵေႃႈ တေဢမ်ႇလႆႈပဵၼ်ပၢင်တိုၵ်းၵၼ်။ ၵူၼ်းမိူင်းၵေႃႈ တေလႆႈမဝ်ၸႂ် လွင်ႈပၢႆႈၽေးသိုၵ်းၼၼ်ႉယဝ်ႉ။ ပေႃးလႆႈပၢႆႈၽေးပေႃးၼႆ မၼ်းၶၢၼ်ၸႂ်ႁိုဝ်ႁိူဝ်ႉၼႃႇၶႃႈ ဝႃႈၼႆ။ ၼွၵ်ႈသေၼၼ်ႉၵေႃႈ မီးၶၢဝ်ႇလိုဝ်းလင်ဝႃႈ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႆႉဝႃႈ တေႃႇထိုင်ဝၢၼ်ႈၼမ်ႉတီး ဢၼ်မီးၽၢႆႇၶႂႃ ဝၢၼ်ႈမိူင်းယဵၼ်ၼၼ်ႉ ပဵၼ်ၼႃႈလိၼ်ၶဝ်ၽွင်းငမ်းၵုမ်းၵမ်ဝႆႉၼႆလႄႈ လွင်ႈၼႆႉတိုၵ်ႉသိုပ်ႇထတ်းဝႆႉထႅင်ႈယူႇ။ တႄႇဢဝ်ၼႂ်းလိူၼ်မၢတ်ႉၶျ် 14 ဝၼ်းၼၼ်ႉမႃး သိုၵ်းၵူဝ်းၵၢင်ႉ MNDAA လႆႈၶွၼ်ႈဢဝ်ႁႅင်းသိုၵ်းၼမ်ၼပ်ႉႁဵင်သေ ၶဝ်ႈလေႃႇတိုၵ်းသိမ်းဢဝ်ဝဵင်းၵူတ်ႉၶၢႆ ဢၼ်သိုၵ်းလွႆ TNLA ၶဝ်ၵုမ်းၵမ်ဝႆႉၼၼ်ႉသေ ပူတ်းပႅတ်ႈၵိၵ်ႉလၢၼ်ႇလႄႈ တပ်ႉပၢင်သဝ်း TNLA ဢၼ်မီးဝႆႉၸွမ်းၼိူဝ်သဵၼ်ႈတၢင်းလူင် လႃႈသဵဝ်ႈ မူႇၸေႊၼၼ်ႉ တင်းမူတ်းၼႆယူႇယဝ်ႉ။ ဝၢႆးလင်ၼၼ်ႉ ၽူႈဢွၼ်ႁူဝ် တင်းသွင်ၽၢႆႇ တင်းသွင်ၸုမ်း လႆႈႁူပ်ႉဢုပ်ႇၵၼ်တီႈဝဵင်းလဝ်ႉၵႆႇသေ မီးၶေႃႈလႆႈၸႂ်တူၵ်းလူင်းၵၼ် ၵိုတ်းတိုၵ်းၵၼ်သေယဝ်ႉ ၽၢႆႇသိုၵ်းလွႆ TNLA လႆႈထွၼ်သိုၵ်းဢွၵ်ႇၼႂ်းၸႄႈဝဵင်းမူႇၸေႊ ၵူတ်ႉၶၢႆလႄႈ ဢၼ်မီးၼႂ်းၸႄႈဝဵင်းလႃႈသဵဝ်ႈၼၼ်ႉ တင်းမူတ်းၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 22 4 လိူၼ် ပီ 2026 ၼႆၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ၸွင်ႇပႃႈပွင်ႇၸႂ်ၶႃႈႁိုဝ် ၶူဝ်းၶဵဝ် SSPP ဢေႃႈၶႃႈ။ ၵျႃႉၼႃႇၶႅၼ်ႇၼႃႇၼႆ ဢမ်ႇၸႂ်ႈၶႃႈႁိုဝ်။ ပေႃးဝႃႈၵျႃႉၼႃႇၶႅၼ်ႇၼႃႇ ပေႃးၼႆၸိုင် တေဝႃႈၸိူင်ႉႁိုဝ်ၶႃႈလႃႇၼၼ်ႉ လွၵ်းလၢႆးပိူင်ပဵၼ် ဢၼ်သူၶႂ်ႈႁၼ်ၶႂ်ႈပဵၼ်ၼၼ်ႉ ၸွင်ႇတေပဵၼ်ၵႂႃႇလႆႈၶႃႈႁိုဝ်။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈၸၢႆးဝၼ်းလၢတ်ႈၼႆ သူၸဝ်ႈသမ်ႉထၢမ်ပၢတ်ႇထၢမ်ထိုဝ်ၶေႃးၶႃႈတိၵ်းတိၵ်းၶႃႈၼေႃႈ။ ယႃႇပေထၢမ်ၶႃႈ မႃးၶႃႈလႄႈ။ ၶႃႈႁဝ်းပႂ်ႉႁပ်ႉတွၼ်ႈယူႇၶႃႈၼႃႈ။ ၶႃႈႁဝ်းတႄႉ ဢမ်ႇၸႂ်ႈၵူၼ်းႁၢႆႉၶႃႈ၊ ၶႃႈႁဝ်းဢမ်ႇၸႂ်ႈၵူၼ်းၵျႃႉ၊ ၶႃႈႁဝ်းဢမ်ႇၸႂ်ႈၵူၼ်းၶႅၼ်ႇ၊ ၶႃႈႁဝ်းဢမ်ႇလႆႈယိပ်းၵွင်ႈႁႂ်ႈပႂ်ႉတႅၼ်းပႂ်ႉလွၵ်ႇငိုတ်ႈၽႂ်။ ၶႃႈႁဝ်းမီးသူပ်းၵႂၢမ်းႁႂ်ႈလၢတ်ႈ ႁႂ်ႈၵူၼ်းတင်းၼမ်လႆႈႁူႉႁၼ်ၵႂႃႇၸွမ်းၸိူင်ႉၼၼ်ၵူၺ်းၶႃႈ။ ဢေႃႈၶႃႈ ၼႂ်းဝၼ်းထီႉ 24 ၼႆႉၶႃႈၼေႃႈ ပေႃးတၼ်း ပေႃးမီးၶၢဝ်းယၢမ်းၵေႃႈ တေလူင်းဝႆႉပၼ် သိုၵ်းမၢၼ်ႈ ယိုဝ်းၺႃးၵူၼ်းမိူင်းၵၼ်ဝႃႈၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။